တြႃးပၢင်ၵျၢင်ႉၵမ် ဢၼတ်ႉတဝိပသ်သၼႃႇၵမ်ႇမထၢၼ်း ပွၵ်ႈထူၼ်ႈ 9 မိူဝ်ႈဝၼ်းထီႉ 27 လိူၼ်ၸၼ်ႇၼဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈ ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ပီပုတ်ႉထသႃႇသၼႃႇ 2567 ဝႃႇ လိူၼ်ၵမ်တႆး ၶိုၼ်ႈမႃးလႆႈ 15 ၶမ်ႈ လိူၼ် 4 မူၼ်း ၼႂ်းၽၢႆႇပွၵ်ႉၶူင်း။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈဢွၼ်ၵၼ်မႃးပိုတ်ႇပၢင်ၵျၢင်ႉတိုဝ်းၵမ်တြႃး။ ပၢင်တြႃးယႂ်ႇၼႆႉၼႆ 1 ပီလႂ်ၼႆ မၼ်းတေမီးၼိုင်ႈပွၵ်ႈ။ ပွၵ်ႈၵမ်းၼႆႉတႄႉ ႁွင်ႉဝႃႈပဵၼ်ပွၵ်ႈၵမ်းထူၼ်ႈ 9 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းတီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်းႁဝ်းတီႈၼႆႈၼႆႉ ပုၼ်ႈတႃႇႁဝ်း တီႈဢၼ်ပဵၼ်ၵူၼ်းပုတ်ႉထသႃႇသၼႃႇ ယုမ်ႇယမ်ၵိူဝ်းလီထိုင် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ဝႃႈၸိူင်ႉၼၼ်ယဝ်ႉလႄႈ ၼႂ်းဝၼ်းမိူဝ်ႈၼႆႉၼႆႉ ႁူဝ်ၶေႃႈတြႃးႁဝ်းၼႆႉၵေႃႈ တေလႆႈတၢင်ႇၸိုဝ်ႈဝႆႉဝႃႈ ႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ၼႆႉ။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ၵေႃႉလႂ်ၵေႃႈႁဵတ်းၵၢၼ် တိုၼ်းဝၼ်းတိုၼ်းၶိုၼ်းၼႃႇ ဢမ်ႇယဝ်ႉဢိတ်းပွၵ်ႈ။ ပဵၼ်ၸဝ်ႈသၢင်ႇ ပဵၼ်ဝုၼ်ၸၢင်း ပဵၼ်တၵႃႇ ပေႃႈဢွၵ်ႇမႄႈဢွၵ်ႇႁဝ်းၶဝ် ၵူႈၽႃႇသႃႇ ၵူႈၶိူဝ်းၶိူဝ်းၼႆႉၵေႃႈ ဢၼ်ပိူၼ်ႈမီးၵၢၼ်ၼႆႉ မီး မီးၵၢၼ်ၵၼ်ၵူႈၵေႃႉၵေႃႉ။ ၵူၺ်းၵႃႈ မၼ်းပႅၵ်ႇပိူင်ႈၵၼ်။ ၵၢၼ်ဢၼ်တီႈၼႂ်းလေႃးၵႃႉႁဵတ်းၼႆႉ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈၵေႃႈ ပေႃးဝႃႈႁဵတ်းလွင်ႈတၢင်းၵၢၼ်မိူၵ်ႈၼႆႉ ၵူဝ်မၼ်းတေလူင်းတၢင်းတႂ်ႈ ႁွင်ႉဝႃႈတုၵ်ႉၵတိ မၼ်းတေယၢင်ႈလူင်းတၢင်းတႂ်ႈ။ ၵူၺ်းၵႃႈ ပေႃးဝႃႈႁဵတ်းလွင်ႈတၢင်းလီၼႆႉ မၼ်းတေၶိုၼ်းၵိူတ်ႇပဵၼ်ၵူၼ်းပဵၼ်ၽီ။ ႁဵတ်းလွင်ႈတၢင်းတႃႇၼ သီႇလ ႁဵတ်းလွင်ႈတၢင်းသမထၼႆႉၵေႃႈ ၵပ်းၵၢႆႇလူၺ်ႈလွင်ႈလေႃးၵႃႉ။ ဢၼ်ႁဝ်းဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ပဵၼ်လုၵ်ႈႁၵ်ႉပုတ်ႉထၽြႃးပဵၼ်ၸဝ်ႈ ဢဝ်တင်ႈတႄႇၸဝ်ႈရႁၢၼ်း ဢဝ်တင်ႈတႄႇၸဝ်ႈသၢင်ႇ ဢဝ်တင်ႈတႄႇ ဢုပႃႇသၵ ဢုပႃႇသိၵႃႇၼႆႉ ဢၼ်ၼႆႉႁဝ်းတေလႆႈမႃးယူႇ ပရိသတ်ႈ ဢၼ်ႁဝ်းလႆႈမႃးယူႇတီႈ တိုၵ်းၵမ်ႇမထၢၼ်း တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်းတီႈၼႆႈၼႆႉ ဢၼ်ၼႆႉႁဝ်းပွင်ႇဝႃႈ ႁဝ်းၸွမ်းသဵၼ်ႈတၢင်းၶွင်ပုတ်ႉထၽြႃးပဵၼ်ၸဝ်ႈ ပွင်ႇဝႃႈ ႁဝ်းႁဵတ်းၵၢၼ်ပုၼ်ႈတႃႇ တေဢမ်ႇမီးၵၢၼ်ၼႆဝႃႈ။ ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈ ၼႂ်းလေႃးၵႃႉၼၼ်ႉ ႁဵတ်းၵၢၼ်ဢၼ်လႂ်ၵေႃႈ မၼ်းယဝ်ႉၵေႃႈဝႃႈ မၼ်းတိုၼ်းလႆႈႁဵတ်းယူႇတိုၼ်းဝၼ်း ႁဵတ်းယူႇတိုၼ်းဝူင်ႈ ႁဵတ်းယူႇတိုၼ်းလိူၼ်ၼႃႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတူၵ်းႁဵတ်းပွၵ်ႈ။ ၵွပ်ႈၼၼ် ဢၼ်ႁဝ်းဝႃႈပဵၼ်ၵူၼ်းပုတ်ႉထသႃႇသၼႃႇၼႆႉၼႆႉ ၵၢၼ်ပုၼ်ႈတႃႇပုတ်ႉထသႃႇသၼႃႇၼႆႉ ၼိုင်ႈ ပရိယတ်ႉတိ၊ သွင် ပတိပတ်ႉတိ၊ သၢမ် ပတိဝေႇထ။ ပေႃးယေႃးတႄႉတႄႉ မၼ်းမီးသွင်ပိူင် ၶၼ်ႇထထုရ လႄႈ ဝိပသ်သၼႃႇထုရ။ ၶၼ်ႇထထုရၼၼ်ႉ ပွင်ႇဝႃႈ ႁဵၼ်းဢဝ်တၢင်းႁူႉတၢင်းသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈ။ ဢၼ်ႁဝ်းလႆႈမႃးထွမ်ႇငိၼ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ ႁွင်ႉဝႃႈ သုတမယၺၢၼ်ႇ။ ဢီႈသင်ၵေႃႈယဝ်ႉယႃႇ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆ ပေႃးႁဝ်းဢမ်ႇလႆႈထွမ်ႇလႆႈငိၼ်းၼႆၸိုင် တႃႇႁဝ်းတေမီးပႁုသုတ တႃႇႁဝ်းတေမီးၺၢၼ်ႇပိင်ႇၺႃႇ တႃႇတေၵႄႈလိတ်ႈလွင်ႈပျႅတ်ႉသၼႃႇ တီႈဢၼ်မၼ်းတိတ်းထူင်ႇၶမ်ဝႆႉ ၸူၵ်းယူႇၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ၼႂ်းသင်ႇသႃႇရဝတ်ႉတုၵ်ႉၶ လူင်ၶၢၼ်ၸႂ်ၼႆႉ ပေႃးႁဝ်းဢမ်ႇႁူႉဝိထီး လွၵ်းလၢႆးၵႂႃႇတီႈၵွၵ်းဢွၵ်ႇ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈဢႃႈ။ ၵူၺ်းၵႃႈမၼ်း တေလႆႈထွမ်ႇလႄႈ တေလႆႈႁဵၼ်းႁူႉဢဝ်ၵူၺ်းၵႃႈၼႆ ဢမ်ႇၸႂ်ႈ။ ၸင်ႇဝႃႈ မၼ်းၸင်ႇတေမီးမႃးထႅင်ႈပိူင်ၼိုင်ႈဝႃႈ ဝိပသ်သၼႃႇထုရ တေလႆႈၵျၢင်ႉတိုဝ်းၵမ်ဢဝ် ဝိပသ်သၼႃႇ။ ၵူၺ်းၵႃႈ ၵၢၼ်တႃႇတေၵျၢင်ႉဢဝ် ဝိပသ်သၼႃႇၼၼ်ႉ ႁွင်ႉဝႃႈ ၽႃႇဝၼႃႇမယၺၢၼ်ႇၼႆႉၼႃႇ။ ပေႃးႁဝ်းၼင်ႈလပ်းတႃ ၼင်ႈၽႃႇဝၼႃႇ ႁဝ်းၸင်ႇတေႁၼ်။ ၼႆၵေႃႈ ပိူဝ်ႈၼၼ် ဢၼ်ႁဝ်းထုၵ်ႇလီႁဵတ်းတႄႉတႄႉၼၼ်ႉၼႃႇ မိူၼ်ၼင်ႇၸဝ်ႈသင်ႇၶႃႇရႁၢၼ်းႁဝ်းၶဝ် သႃႇမၼေႇႁဝ်းၶဝ် လႆႈဝႃႈမႃးဢွၼ်ၵၼ် လႆႈမႃးၵျၢင်ႉတိုဝ်းၵမ် ၼႂ်းဝၼ်းမိူဝ်ႈၼႆႉ ပွၵ်ႈၵမ်းထူၼ်ႈၵဝ်ႈၼႆႉၼႆၵေႃႈ တေလႆႈဝႃႈ ႁဝ်းၵိုင်ႇတၢၼ်ႇပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ။ မိူၼ်ၼင်ႇႁဝ်းပဵၼ်သင်ႇၶႃႇရႁၢၼ်းၼႆႉ ႁဝ်းၵေႃႈသမ်ႉတေလႆႈပဵၼ်တူဝ်ယၢင်ႇ ပုၼ်ႈတႃႇႁဝ်းတေၵႂႃႇၸီႉသင်ႇသွၼ်ဢဝ် တၵႃႇသတ်ႉထႃးၶဝ် ၸီႉသင်ႇသွၼ်ဢဝ် တႃႇယၵႃႇ ဢၼ်တီႈပိူၼ်ႈလဵင်ႉၶဝ်ႈသွမ်းၽၵ်းသွမ်းႁဝ်းၼၼ်ႉ ၼႂ်းပတ်ႉၸယသီႇပိူင်သီႇပႃး ဢၼ်ႁဝ်း ပိူၼ်ႈလႆႈယူႇ မီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်လႄႈ လႆႈယူႇလႆႈတၢၼ်းပၼ်ႁဝ်းၼၼ်ႉၼႆႉ ပေႃးႁဝ်းဢမ်ႇႁဵတ်းၵၢၼ်ၼႆႉ ၼႆႉပွင်ႇဝႃႈႁဝ်းထုၵ်ႇၼီႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢတိတ်ႈၼိမိတ်ႈမၼ်းၵေႃႈလီ ၼႂ်းဝၼ်းပွၵ်ႈၵမ်းၼႆႉၼႆႉၵေႃႈ မီးၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၸဝ်ႈသၢင်ႇႁဝ်းၶဝ်ၼႆႉၵေႃႈ လုၵ်ႉၵူႈတီႈၵူႈတၢင်းမႃး ၵူႈဝၢၼ်ႈၵူႈမိူင်းၼႃႇ တၢင်းၵဵင်းတုင်မႃးၵေႃႈမီး တၢင်းမိူင်းပၵ်းၼႆႉ တၢင်းပၢင်သီႇရိၼႆႉ တၢင်းယၢင်းၶမ်း ၵူႈတီႈၵူႈတၢင်းၼႃႇ။ မဵဝ်းၼႆႉ ပေႃးမၼ်းမီးၸိူဝ်ႉမီးၽၼ်းၼႆၵေႃႈ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၼႆႉပွင်ႇဝႃႈ ႁဝ်းပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ။ မိူဝ်ႈၼင်ႇႁဝ်းယွၼ်းပဵၼ်သင်ႇၶႃႇရႁၢၼ်း ပဵၼ်ၸဝ်ႈသၢင်ႇရႁၢၼ်းၵေႃႈ မီးၵႂၢမ်းမၼ်းယူႇၼႃႇ။ သင်ႇသႃႇရဝတ်ႉတတုၵ်ႉၶတေႃး မေႃးသၼတ်ႉထႃႇယ ၼိပ်ႉပႃႇၼ ပတ်ႉၸယေႃး ႁေႃးတု ၼႆႉ။ ဢေႃႈ ၶႃႈတပႄးၼႆႉ ၵွပ်ႈပိူဝ်ႈၶဝ်ႈမႃးၼႂ်းသႃႇသၼႃႇၼႆႉ ၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ၶႅၼ်းတေႃႈဢဝ်ၶႃႈပႄးၶိုၼ်ႈပဵၼ်သၢင်ႇပဵၼ်ၸၢင်းႁေၵမ်းၼႆႉ။ ဢၼ်ၼႆႉမီးၶေႃႈယွၼ်းဝႆႉလူး။ ဢၼ်ႁဝ်း မိူဝ်ႈဢၼ်ႁဝ်းတေပဵၼ်သၢင်ႇပဵၼ်ၸၢင်းၼႆႉၼႆႉ ပေႃးႁဝ်းၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်းၼႆၼႆႉ ႁဝ်းတေသုမ်းလွၵ်ႇသုမ်းလၢႆ ႁဝ်းထုၵ်ႇၼီႈတၵႃႇ ႁဝ်းဢမ်ႇၵိုင်ႇတၢၼ်ႇပဵၼ်လုၵ်ႈႁၵ်ႉပုတ်ႉထၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၼႂ်းပွၵ်ႈၵမ်းထူၼ်ႈၼႆႉၼႆႉၵေႃႈ လႆႈဝႃႈပဵၼ်ၼမ်ႉတွၼ်းၽွၼ်းလီတႃႇသင်ႇၶႃႇ ပုၼ်ႈတႃႇသႃႇသၼႃႇ ႁဝ်းဝႃႈတေလႆႈႁိူင်းပိူင်းသႂ်ၵႂႃႇဝၼ်းတႃႇမိူဝ်းၼႃႈ။ ၵေႃႈလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လီဢၼ်ၶႅမ်ႉတႄႉတႄႉ ၼႂ်းဝၼ်းပွၵ်ႈၵမ်းထူၼ်ႈၵဝ်ႈၼႆႉ။ ၵူၺ်းၵႃႈ သင်ႇၶႃႇရႁၢၼ်း ဝုသေတၼႆႉၵေႃႈ ပေႃးတၵႃႇ ဢုပႃႇသၵ ဢုပႃႇသိၵႃႇ ၶိုၼ်ႈၸိုဝ်ႈဝႃႈပဵၼ်တၵႃႇ မႄႈဢွၵ်ႇပေႃႈဢွၵ်ႇ ၼႂ်းပုတ်ႉထသႃႇသၼႃႇၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ပေႃးဢမ်ႇလႆႈမႃးၵျၢင်ႉတိုဝ်းၵမ်တူၺ်းၼႆၼႆႉ သင်ႇၶႃႇရႁၢၼ်းၼၼ်ႉဝႃႈၼၼ်ႉ မၼ်းလီသဵင်ႈသဵင်ႈႁႃႉ မၼ်းလီသဵင်ႈသဵင်ႈ မၼ်းႁၢႆႉသဵင်ႈသဵင်ႈႁႃႉ မၼ်းႁၢႆႉသဵင်ႈသဵင်ႈ။ ဢၼ်ၼႆႉႁဝ်းၵေႃႈတေႁူႉႁၼ်လႆႈၼၼ်ႉၼႃႇ ဢမ်ႇၸႂ်ႈဝႃႈ မၢင်ၽဝ်ႇမၢင်ပွၵ်ႈ ဢၼ်ႁဝ်းလႆႈယူႇၸမ်ႁိမ်းႁွမ်း ႁဝ်းၵေႃႈႁၼ် ႁူလႆႈယိၼ်း တႃလႆႈႁၼ်ၼႆၵေႃႈ ႁဝ်းၵေႃႈႁၼ်မႃးတင်းၼမ်ၼႃႇ။ ၵူၺ်းၵႃႈ ဢၼ်တီႈပိူၼ်ႈမီးဝႃႇသၼႃႇ ၶႂ်ႈၵျၢင်ႉတိုဝ်းၵမ်တြႃးတႄႉတႄႉၵေႃႈ မီးၼင်ႇၵဝ်ႇ။ ဢၼ်ၶႂ်ႈၵျၢင်ႉတိုဝ်းၵမ်တြႃးၼႆၵေႃႈ မီးၼင်ႇၵဝ်ႇ ပဵၼ်ႁိုဝ်ၵေႃႈယဝ်ႉယဝ်ႉ ႁဝ်းတေႁူႉပွင်ႇၸႅင်ႈလႅင်းၸႂ်မႃး။ တၵႃႇႁဝ်းၶဝ်ၵေႃႈ တေလႆႈႁူႉ တေလႆႈမီးၼမ်ႉၸႂ် တေလႆႈမီး ၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် ၼႂ်းၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ မၼ်းတေႃႇတေႃႇငၢႆႈငၢႆႈ တၢၼ်ႇႁဝ်းတေလႆႈမႃးထူပ်း တႃႇတေလႆႈမႃးၵျၢင်ႉတိုဝ်းၵမ် တႃႇတေလႆႈမႃးယုမ်ႇယမ် ၽြႃးတြႃးသင်ႇၶႃႇၼႆႉ လႆႈဝႃႈမၼ်းပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉဝႃႈ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉမီးယူႇၼႃႇ ၼႂ်းယတၼႃႇ ၵႅဝ်ႈမျၢတ်ႈ တင်းမူတ်းတင်းသဵင်ႈၼၼ်ႉ ဢမ်ႇဝႃႈၼႂ်းမိူင်းၽူင်းၵၢင် ဢမ်ႇဝႃႈၼႂ်းမိူင်းၽီ ဢမ်ႇဝႃႈၼႂ်းမိူင်းၼၵႃး ဢမ်ႇဝႃႈၼႂ်းမိူင်းၵလူၼ်ႇ ယတၼႃႇ ဢၼ်ပဵၼ်လေႃးၵ တင်းမူတ်းတင်းသဵင်ႈၼႆႉၼႆႉ ပေႃးဝႃႈၵေႃႉလႂ်လႆႈၵဵပ်းလႆႈသိမ်း မီးဝႆႉယဝ်ႉၼႆႉၼႆႉ မၼ်းတေႁဵတ်းႁႂ်ႈႁဝ်း မၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင် ၼႆဝႃႈ။ ၵူၺ်းၵႃႈ 请充电。 ၵူၺ်းၵႃႈ မၼ်းတေမႅတ်ႈလွၼ်ႉတွၼ်းၵႄးလိူဝ်သေ ယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ မီးယဝ်ႉၼႆဝႃႇ။ ၸွင်ႇဝႃႈ ယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ မၼ်းမႅတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈတင်းသဵင်ႈဝႃႇ။ ၵွပ်ႈပိူဝ်ႈသင်ၼႃႇ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ မၼ်းတေႃႇတေႃႇငၢႆႈငၢႆႈဝႃႇ။ ၵႃႈၸူဝ်ႈႁဝ်းတေလႆႈမႃးထူပ်းမႃးၺႃး ၵႃႈၸူဝ်ႈႁဝ်းတေလႆႈမႃးဝႆႈမႃးသႃ ဢၼ်ဝႃႈၼၼ်ႉ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇၼႆဝႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၼၢၼ်းမီးၼႃႇဝႃႇ။ ၸွင်ႇဝႃႈ ၼႂ်းမႁႃႇပတၵပ်ႈ ၼႂ်းလူၵ်ႈပုၼ်ႁူၺ်ႇၼႆႉၼႆႉ ၽြႃးပဵၼ်ၸဝ်ႈ ပွင်ႉမႃးယူႇ သၢမ်သူႇသီႇသူႇ မိူၼ်ၼင်ႇ ၽြႃးပဵၼ်ၸဝ်ႈၵေႃးတမႁဝ်း လႆႈပွင်ႉမႃးယဝ်ႉၼႆႉ မၼ်းတေႃႇတေႃႇငၢႆႈငၢႆႈလူး။ တႄႇဝႃႈ ႁဝ်းၵေႃႈ ဢမ်ႇတူၵ်းလႃႈတူၵ်းလုၼ်း တီႈဢၼ်ႁဝ်းလႆႈမႃးထူပ်းၺႃး ပၢႆသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉမီးယူႇသဝ်းၼႆႉ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ ပဵၼ်ႁိုဝ်လႃႇ။ ပေႃးတေၸႅၵ်ႇၽႄၼႆႉ ၽြႃးမီးသွင်ပိူင် တြႃးမီးသွင်ပိူင် သင်ႇၶႃႇမီးသွင်ပိူင်။ ၽြႃးဢၼ်ဝႃႈၼၼ်ႉ ၵမ်ႈၼမ်ၼႆႉ ႁဝ်းဢမ်ႇႁူႉ ႁဝ်းဢမ်ႇပွင်ႇၸႂ်။ ႁဝ်းဝႃႈႁၼ်ၽြႃးတီႈလႂ်ၵေႃႈ ပေႃးႁဝ်းဝႆႈယဝ်ႉၵေႃႈ ၺႃးၽြႃး ဢၼ်ၼၼ်ႉ ႁွင်ႉဝႃႈပဵၼ်ၽြႃးပိင်းၺၢပ်ႈဝႃႈ။ ပိူၼ်ႈၵေႃႈဢဝ်ႁဵတ်းယူႇ ၵူႈၸိူဝ်ႉၵူႈလွင်ႈဢႃႈၼႃႈ။ ဢဝ်ဢၼ်ပုၼ်ႁဵတ်းၵေႃႈမီး ဢဝ်တွင်းႁဵတ်းၵေႃႈမီး ဢဝ်ၶမ်းႁဵတ်း ဢဝ်ယၢင်ႇမီးၵေႃႈမီး ၵူႈၸိူဝ်ႉၵူႈဢၼ်ၼႃႈ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်မေႃယွၼ်းၼႃႈ ၵူၺ်းၵႃႈဢမ်ႇမေႃႁဵတ်း။ ပေႃးႁဝ်းၵႂႃႇႁၼ်ၽြႃးပဵၼ်ၸဝ်ႈယဝ်ႉၼႆ ဢလူဝ်း ၽြႃးပဵၼ်ၸဝ်ႈၼႆႉ သူးတွင်းပီးဝႃႈ သူးတွင်းဢၼ်လႂ်ၵေႃႈ တဵမ်တဵမ်ထူၼ်ႈထူၼ်ႈဝႃႈ ဢေႈ ၼႆ။ ၽြႃးတိပ်ႉဝႃႈ ၽြႃးသူးတွင်းပီးဝႃႈ ၽြႃးတဵမ်ထူၼ်ႈဝႃႈ ၸိူင်ႉၼႆ။ ဢၼ်ၼၼ်ႉပဵၼ်ပိူင်ၼိုင်ႈ။ ၵမ်းၼႆႉ သွင်မႃးၼႆ ထမ်း မၢင်ပွၵ်ႈမၢင်ၽဝ်ႇၼႆႉ ထမ်းတြႃးမၼ်းမီးဝႆႉၼႆႉ မၢင်ပွၵ်ႈမီးၶူၺ်ၵေႃႈ ယင်းဢမ်ႇထွမ်ႇ၊ မၢင်ပွၵ်ႈမီးပပ်ႉမီးလိၵ်ႈ မၼ်းၵေႃႈဢမ်ႇဢၢၼ်ႇလူဢၢၼ်ႇတူၺ်း။ မၢင်ပွၵ်ႈမီးၼႂ်းတိူၵ်ႈၼႂ်းပပ်ႉ မႃးလွၵ်ႇမႃးလၢႆၵႄႈ ယၢမ်ႈဢၢၼ်ႇတူၺ်းပွၵ်ႈ ၵုမ်ႇၵႃႈဝႆႈယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၵေႃႈ ၸၢင်ႈမီးဝႃႈၼႆ ၵူၼ်းပုတ်ႉထသႃႇသၼႃႇမဵဝ်းၼႆႉၵေႃႈ။ ၵမ်းၼႆႉ သၢမ်မႃးၼႆႉ ပေႃးႁၼ်သင်ႇၶႃႇၵေႃႈ ဝႆႈၵႂႃႇ၊ ပေႃးၸွတ်ႇ ပေႃးဝႃႈၼုင်ႈၽႃႈလိူင်သင်ႇၵၢၼ်းၼႆႉၵေႃႈ ဝႃႈပဵၼ်သင်ႇၶႃႇ ဝႆႈယူႇတိၵ်းတိၵ်း။ ဢၼ်ၼႆႉၵေႃႈ မေႃမီးဝႃႈ။ ၸဝ်ႈပၢၼ်ၼႆႉ ပေႃးႁဝ်းဝႆႈၼႆႉ မီးၸူၵ်ႈမီးလၢပ်ႈ ၸၢင်ႈပၼ်သူးပၼ်လၢပ်ႈႁဝ်း ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ ဢၼ်ႁဝ်းတေဝႆႈ တေလႆႈဝႆႈၺႃးၼႆႉၼႆႉ ဢၼ်ၼၼ်ႉမၼ်းပဵၼ် ၵူၼ်းပုတ်ႉထသႃႇသၼႃႇ တီႈမေႃယွၼ်းဝႃႈ ၵူၺ်းၵႃႈဢမ်ႇမေႃႁဵတ်းဝႃႈ။ ဢၼ်ၼႆႉပဵၼ်ဝႃႈ ပုတ်ႉထသႃႇသၼႃႇ ဢမ်ႇၸႅတ်ႈတိူဝ်ႉဝႃႈ။ ပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈၼၼ်ႉ ပဵၼ်ႁိုဝ်လႃႇ။ ပုတ်ႉထဢၼ်ဝႃႈၼၼ်ႉ ပဵၼ်ၶေႃႈသင်ႇၶမ်းသွၼ်ၼႃႇ ပုတ်ႉထၼႆႉ။ တူဝ်ပုတ်ႉထတႄႉတႄႉၼႆႉ ပဵၼ်သင်လႃႇ၊ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်တုၵ်ႉၶသဵတ်ႈၸႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶသဵတ်ႈၸႃႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတ၊ ဢၼ်ၼႆႉပဵၼ်တူဝ်ပုတ်ႉထတႄႉတႄႉ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ ဢၼ်ၼႆႉပဵၼ်တူဝ်ၸဝ်ႈပုတ်ႉထ။ ထမ်ႇမၼၼ်ႉလူး ပဵၼ်ႁိုဝ်ဝႆႉၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉ ၼၼ်ႉၼႃႇ ပဵၼ်ထမ်း ပဵၼ်တြႃး။ ထမ်း 84,000 ၼႆႉ ပဵၼ်ဢၼတ်ႉတ။ ၵမ်းၼႆႉ သင်ႇၶႃႇလူးၼႆ သင်ႇၶႃႇၼႆႉ ၵွပ်ႈပိူဝ်ႈ ဢၼ်ႁဝ်းဝႆႈထုၵ်ႇ ဢၼ်ႁဝ်းၶိုင်ထုၵ်ႇ တႃႇတေဝႆႈယူႇၼၼ်ႉ ၵွပ်ႈပိူဝ်ႈ မေႃသင်ႇမေႃသွၼ် ဢၼ်ၼႆႉ မၼ်းႁဵတ်းဢမ်ႇလီၼႃႇ တၵႃႇႁဝ်းၶဝ် ယႃႇပေဢွၼ်ၵၼ်ႁဵတ်း။ ပေႃးႁဵတ်းလွင်ႈတၢင်းဢၵုသူဝ်ႇ ဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ၶူဝ်းၶွင်ပိူၼ်ႈ ၵူတ်ႉပူဝ်ၵူတ်ႉမေးပိူၼ်ႈ ဝႃႈၵႂၢမ်းပႅတ်ႉၵႂၢမ်းလႅၼ် ၵိၼ်လဝ်ႈမဝ်းယႃ ၸိူဝ်းၼႆႉ ၼႂ်းၵႃႇယတုၸရိူၵ်ႈ 10 ပိူင်ၼၼ်ႉ ပေႃးႁဵတ်းၸိူင်ႉၼၼ်ၼႆၼႆႉ မၼ်းတေဢွၼ်ႁဝ်းတူၵ်းတၢင်းတႂ်ႈၼႆ တေဢွၼ်ႁဝ်းတူၵ်းဢပႄႇသီႇၽုမ်ႇမိၼႆ ဢၼ်ၼႆႉဢမ်ႇလီႁဵတ်းၼႆ။ ဢၼ်ၼႆႉ မေႃသင်ႇမေႃသွၼ်ဝႃႈ။ လိူဝ်သေၼၼ်ႉၵႃႈၼႆၼႆႉ ပေႃးႁဝ်းမေႃလူႇမေႃတၢၼ်းၼႆႉ မၼ်းတေဢွၼ်ႁဝ်းမၢင်ႈမီးလီပဵၼ်။ ပေႃးႁဝ်းမီးသိၼ် ဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်းၵိူတ်ႇပဵၼ်ၵူၼ်းလီ ၵိူတ်ႇပဵၼ်ၽီမႅတ်ႈၼႆ။ ပေႃးႁဝ်းမေႃလူႇမေႃတၢၼ်းပၼ်ပိူၼ်ႈ မေႃယိုၼ်ႈပၼ်ပိူၼ်ႈ မေႃဢီးလူပိူၼ်ႈ ၸိူင်ႉၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းမၢင်ႈမီးလီပဵၼ်ၼႆ။ ပေႃးမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼိူဝ်ပိူၼ်ႈၼႆၵေႃႈ ဢၼ်ၼႆႉၵေႃႈ ၸၢင်ႈဢွၼ်ႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶ ႁွတ်ႈထိုင်မိူင်းၽီ ႁဝ်းဝႃႈ တုၵ်ႉၶလေႃးၵၵေႃႈ ႁဝ်းဝႃႈ ပေႃးႁဵတ်းသမထၼႆႉ တေဢွၼ်ႁဝ်းႁွတ်ႈထိုင်မိူင်းသၢင်ၼႆ။ ၵႃႈၼႆႉ ပေႃးႁဵတ်းၵၢၼ်ဝိပသ်သၼႃႇၼႆၼႆႉ မၼ်းတေဢွၼ်ႁဝ်းၶဝ်ႈၼိပ်ႉပၢၼ်ႇ တေပိၵ်ႉဢပႄႇသီႇၽုမ်ႇမိ တေႁွတ်ႈထိုင်သၼ်တိသုၶၼၼ်ႉၼႆ။ ဢၼ်ၼႆႉ မေႃၸီႉမေႃသင်ႇ ဢဝ်ၵႂၢမ်းသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈ ဢၼ်ၼႆႉ ႁဝ်းၸင်ႇတေလႆႈၵိုင်ႇထုၵ်ႇ ဢၼ်ႁဝ်းလႆႈထွမ်ႇလႆႈယိၼ်း ၵိုင်ႇထုၵ်ႇ ဢၼ်ႁဝ်းလႆႈဝႆႈလႆႈသႃ။ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ထမ်ႇမၼႆႉ ပွင်ႇဝႃႈ တြႃး 84,000 ၼႆႉ ပဵၼ်ဢၼတ်ႉတ။ ထႃႇတု ဢၼ်ဝႃႈၼၼ်ႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈၼႂ်းရုပ်ႈၼၢမ်ႇၶၼ်ႇထႃႇၼၼ်ႉ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်ဝႃႇယေႃးထၢတ်ႈ၊ ဢၼ်မႆႈၵတ်းၼႆႉ ပဵၼ်တေႇၸေႃးထၢတ်ႈ၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ။ ဢၼ်ၼႆႉ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ထႃႇတု။ သမ်ႇမႃႇသမ်ႇပုတ်ႉထ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်ဢၼတ်ႉတ။ ၼႆႉ ပေႃးႁဝ်းမေႃထွမ်ႇမေႃယိၼ်း ႁဝ်းလႆႈထွမ်ႇလႆႈယိၼ်းတီႈလႂ်ၼႆ ၼႆႉပွင်ႇဝႃႈ ၽြႃးပဵၼ်ၸဝ်ႈ ယင်းတိုၵ်ႉယူႇၸွမ်းႁဝ်းယူႇ။ မၼ်းဢမ်ႇယူႇတူၼ်လဵဝ်ပႃးလဵဝ် ယူႇပဵၼ် 84,000။ ထမ်းတင်းမူတ်းတင်းသဵင်ႈၼႆႉ ပေႃးႁဝ်းပွင်ႇၸႅင်ႈလႅင်းသႂ်ၼႆႉ ပဵၼ်ဢၼတ်ႉတ။ ၸင်ႇဝႃႈ ၵၢၼ်ၼႂ်းလေႃးၵၼႆႉ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသဵင်ႈဢီႈပွၵ်ႈဢႃႈ။ ၵၢၼ်ႁေႃၵၢၼ်ႁိူၼ်းဝႃႈ ၵၢၼ်လုၵ်ႈၵၢၼ်လၢင်းဝႃႈ ၵၢၼ်ဢၼ်လူဝ်ႇႁဵတ်းလူဝ်ႇႁႃဝႃႈ ၵၢၼ်ဝၢၼ်ႈၵၢၼ်မိူင်းဝႃႈ ၼႆႉပဵၼ်ၵၢၼ်မူတ်းမူတ်း ဢမ်ႇမီးမိူဝ်ႈယဝ်ႉဢီႈပွၵ်ႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇယဝ်ႉလူး ၵၢၼ်ဢၼ်ဝႃႈၼၼ်ႉ။ တေႃႇၼႆႉ တေႃႇထိုင်ပေႃးတၢႆၵေႃႈ ဢမ်ႇယဝ်ႉလူး ၵၢၼ်ဢၼ်ဝႃႈၼၼ်ႉ။ ဢၼ်ၼႆႉပွင်ႇဝႃႈ ႁဵတ်းၵၢၼ်ဢမ်ႇယဝ်ႉဢီႈပွၵ်ႈဝႃႈ ၼႂ်းလေႃးၵၼႆႉ။ ႁဵတ်းၵၢၼ်တႃႇၼ သီႇလ သမထၼႆႉၵေႃႈ ဢွၼ်ႁဝ်းၵိူတ်ႇၶိုၼ်းပဵၼ်ၵူၼ်းပဵၼ်ၽီ ဢွၼ်ႁဝ်းၵိူတ်ႇၶိုၼ်ႈမိူင်းသၢင်။ ၵူၺ်းၵႃႈ ပေႃးၵမ်းလိုၼ်းသုတ်းမႃးၼႆႉ ၵုသူဝ်ႇသဵင်ႈႁဝ်းသမ်ႉ ပွၵ်ႈၶိုၼ်းႁိူၼ်းၵဝ်ႇ။ ဢၼ်ၼႆႉ မၼ်းဢမ်ႇယဝ်ႉဢီႈပွၵ်ႈၼၼ်ႉ ၵုမ်ႇၵႃႈလူဝ်ႇႁဵတ်းၵၢၼ်ဢေႃႈ။ ၵူႈၽဝၸၢတ်ႈပၢၼ်ၼႃႇ မိူၼ်ႁဝ်းႁႃးၼႆႉ မိူၼ်ၵၼ်ၼင်ႇၵဝ်ႇ။ တၢင်းလင်ပူၼ်ႉမႃးၼႆႉ ႁဝ်းႁဵတ်းၵၢၼ်ဢမ်ႇယဝ်ႉဢီႈပွၵ်ႈၼႃႇ။ ၵမ်းၼႆႉ ဢၼ်ႁဝ်းဢွၼ်ၵၼ်မႃးႁဵတ်းၵၢၼ်ဝိပသ်သၼႃႇၼႆႉ ႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ဝႃႈ။ ပေႃးႁဝ်းႁဵတ်းၵၢၼ်ဝိပသ်သၼႃႇတိတိယဝ်ႉၼႆၵေႃႈ ၵၢၼ်ႁဝ်းၵေႃႈတေၵႄႇမႃး။ ၵွပ်ႈပိူဝ်ႈသင်လႃႇ ဢၼတ်ႉတၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ မိူဝ်ႈဢၼ်ႁဝ်းဢမ်ႇပႆႇႁၼ်ၸဵပ်းၼႆႉ ဢၼ်ႁဝ်းပဵၼ်ၸဝ်ႈၸၢင်းၸဝ်ႈသၢင်ႇၼႆႉ ႁဝ်းၵေႃႈ ၸႂ်တိတ်းႁေႃ ၸႂ်တိတ်းႁိူၼ်းႁဝ်း ၸႂ်တိတ်းဝတ်ႉ ၸႂ်တိတ်းဝႃးႁဝ်းၼႃႇ။ ဢၼတ်ႉတၼႆႉ မၼ်းဢမ်ႇမီးဝတ်ႉ မၼ်းဢမ်ႇမီးတီႈလႂ် မၼ်းဢမ်ႇမီးပီႈမီးၼွင်ႉ ဢမ်ႇမီးၵေႃႉမီးသဵဝ်ႇ။ ပေႃးပဵၼ်တၵႃႇႁဝ်းၶဝ်ၼႆႉၵေႃႈ ဢေႃႈ မိူဝ်ႈလဵဝ်ၼႆႉ ႁဝ်းမႃးဢဝ်ၵမ်သိၼ်ယဝ်ႉ ဢဝ်သိၼ်ပႅတ်ႇသိၼ်ၵဝ်ႈယဝ်ႉဢႃႈ ႁဝ်းဢမ်ႇမီးဢႃႈ ဢမ်ႇမီးၽူဝ် ဢမ်ႇမီးမေး ဢမ်ႇပဵၼ်ၵူၼ်းယိင်းၵူၼ်းၸၢႆးသင်ဢႃႈ ဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႇလုၵ်ႈ ၸႂ်တိတ်းၸႂ် ႁဝ်းဝႃႈသိၼ်တူဝ်ၼႆႉၵေႃႈ မၼ်းပေႃးမွၵ်ႇၼႄ ၸႅင်ႈၸႅင်ႈလႅင်းလႅင်းဝႃႈ ၸုၼ်ႉႁေႃၸုၼ်ႉႁိူၼ်းယဝ်ႉၼႃႇ ၸုၼ်ႉလုၵ်ႈၸုၼ်ႉလၢင်း ၸုၼ်ႉၽူဝ်ၸုၼ်ႉမေးယဝ်ႉၼႃႇ။ ပေႃးတေဝႃႈတႄႉတႄႉ သိၼ်တူဝ်ၼၼ်ႉၵေႃႈ မၼ်းပဵၼ်ဢၼတ်ႉတၼႃႇၵဝ်ႇ။ ၸွင်ႇဝႃႈသိၼ်ဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်ဝႃႈ၊ သမႃႇထိဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ၊ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇဝႃႈ။ တႃႇတေတတ်းပႅတ်ႈၵိလေႇသႃႇလူင်ၼႆႉ ပေႃးဢမ်ႇဢဝ်ဝိပသ်သၼႃႇတတ်းၼႆႉ ဢမ်ႇပေႉလႆႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဝႃႈ ဢွၼ်ၵၼ်လႆႈမႃးႁဵတ်းၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၼႆႉၼႆႉ ႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ဝႃႈ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ် ၼႂ်းႁူဝ်ၶေႃႈတြႃး ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈ ပိုတ်ႇၽုၺ်ႇဝႃႈ ႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ၼႆဝႃႈ။ ဢၼ်ႁဝ်းႁဵတ်းၵၢၼ်မိူဝ်ႈလဵဝ်ၼႆႉ ဢၼ်ႁဝ်းၸုၼ်ႉၼႆႉ ထၢင်ႇဝႃႈမၼ်းတေႁၢႆ မၼ်းတေယွမ်း မၼ်းဢမ်ႇယွမ်း။ ၵမ်းလိုၼ်းသုတ်းမႃးၼႆႉ တေဢွၼ်ႁဝ်းပူၼ်ႉတုၵ်ႉၶလႆႈ။ ၸွင်ႇဝႃႈ ၵၢၼ်ဢၼ်ႁဝ်းထုၵ်ႇလီႁဵတ်းၼၼ်ႉၼႆၵေႃႈ ႁဝ်းၵေႃႈတေဢွၼ်ၵၼ်ႁဵတ်းၵႂႃႇ ဢဝ်တင်ႈတႄႇဝၼ်းထီႉ 25 လိူၼ် 1 ပီ 2024 တေႃႇထိုင်ဝၼ်းထီႉ 4 လိူၼ် 2 ပီ 2024 ၼႆလႄႈ ႁဝ်းဝႃႈ ၼႂ်းၶၢဝ်းတၢင်း 11 ဝၼ်းၼႆႉ ဢၼ်ႁဝ်းလႆႈႁဵတ်းတႄႉတႄႉတႄႉ မီး 9 ဝၼ်းၵူၺ်းၼင်ႇၵဝ်ႇ။ လိူဝ်သေဢၼ်ၶဝ်ႈလႄႈဢွၵ်ႇၼႆႉ ဢၼ်ၶဝ်ႈၵေႃႈ ၵမ်းႁဝ်းလႆႈႁဵတ်းမိူဝ်ႈၼႆႉၵူၺ်းၼႃႇ လႆႈႁဵတ်းပွၵ်ႈလဵဝ်ၼႆႉၵူၺ်းၼႃႇ။ ဢၼ်တေသွၼ်တႄႉတႄႉၼႆႉ ၸဝ်ႈဝၼ်းမိူဝ်ႈၽုၵ်ႈၵႂႃႇ ဝၼ်းဢွၵ်ႇမၼ်းၵေႃႈ ႁဝ်းပေႃးဢွၵ်ႇၵၢင်ၼႂ်ၸဝ်ႉၼႃႇ။ ၸင်ႇဝႃႈ ဢၼ်ဝၼ်းႁဝ်းလႆႈႁဵတ်းတႄႉတႄႉၼႆႉ မီး 9 ဝၼ်း ဢမ်ႇၸႂ်ႈဝႃႈမီး 11 ဝၼ်း။ ၵွပ်ႈပိူဝ်ႈၼၼ်ၼႆႉ ၼင်ႇႁိုဝ်ႁဝ်းပေႃးတေပွင်ႇၸႅင်ႈလႅင်းၸႂ်ၵႂႃႇ ၼႆၵေႃႈ ၵမ်းႁဝ်းၵေႃႈတေဢွၼ်ၵၼ် ၸဝ်ႈႁဝ်းတေဢွၼ်လူႇၶၼ်ႇထႃႇ ယဝ်ႉၵေႃႈ ဝႆႈၽြႃးတြႃးသင်ႇၶႃႇ ယဝ်ႉၵေႃႈ ႁဝ်းတေလႆႈဢွၼ်ၵၼ်ၼင်ႈၽႃႇဝၼႃႇၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းႁူဝ်ၶေႃႈတြႃး ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈဢဝ်ဢၼ်ပွတ်းပွတ်း ဢဝ်ဢၼ်တိူဝ်ႉတိူဝ်ႉ မၼ်းၵေႃႈဢမ်ႇၸႂ်ႈဝႃႈမီးယၢင်ႇၼမ်ၼင်ႇၵဝ်ႇ တင်းမူတ်းတင်းပိုၵ်းတင်းသဵင်ႈၼၼ်ႉ ပွင်ႇဝႃႈ ဢၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ၼိုင်ႈ မၼ်းပဵၼ်ၽႃႇဝၼႃႇၵိတ်ႉၸ၊ သွင် တသ်ႉသၼၵိတ်ႉၸ၊ သၢမ် ပႁႃႇၼၵိတ်ႉၸ၊ သီႇ သသိၵရၼၵိတ်ႉၸ။ ၸင်ႇဝႃႈ ႁဝ်းလႆႈဢွၼ်ၵၼ်မႃးၼင်ႈၽႃႇဝၼႃႇ ပုၼ်ႈတႃႇတေယႅၵ်ႉတူၺ်း ၶၼ်ႇထႃႇသီႇႁူဝ်တေႃႇပၢႆတိၼ် တသ်ႉသၼၵိတ်ႉၸ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းႁႂ်ႈထူပ်း၊ ပႁႃႇၼၵိတ်ႉၸ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၵေႃႈ တတ်းၶၢတ်ႇပႅတ်ႈ။ ပေႃးတတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၶၢတ်ႇပႅတ်ႈယဝ်ႉၼႆၵေႃႈ ၶဝ်ႈၵႂႃႇႁွတ်ႈၸွတ်ႇထိုင်တီႈပဵၼ် သသိၵရၼၵိတ်ႉၸၼႆႉ။ သသိၵရၼၵိတ်ႉၸၼႆႉ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ။ ပေႃးႁွတ်ႈၸွတ်ႇထိုင်ၵႂႃႇတီႈၼၼ်ႈယဝ်ႉၼႆၵေႃႈ သင်ႇသရႃႇ ၶၢၼ်ၸႂ် လွင်ႈတၢင်းတုၵ်ႉၶ ၶၢၼ်ၸႂ်ၼၼ်ႉၼႆၵေႃႈ မၼ်းၵေႃႈတေၵွႆႈၵွႆႈႁၢႆလွႆးလူင်းၵႂႃႇ။ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းမိူၼ်ၼင်ႇႁိုဝ် ဢၼ်ဝႃႈၼၼ်ႉ ၵၢၼ်ဢၼ်ႁဝ်းၵျၢင်ႉတိုဝ်းၵမ် ဝိပသ်သၼႃႇၽႃႇဝၼႃႇ တႃႇတေလႆႈမၵ်ႉလႆႈၽူဝ်ႇ တႃႇတေပဵၼ်ဢရိယႃႇ ဢၼ်ဝႃႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း ၶိုၼ်းဢဝ် လဵပ်ႈမိုဝ်းမၼ်းၸဝ်ႈ ၵႂႃႇၶႄႇတူၺ်းၼႂ်းၽႅၼ်ႇလိၼ်ၼႆလႄႈ ဢဝ်မႃးယူႇၼႂ်းလဵပ်ႈမိုဝ်းမၼ်းၸဝ်ႈၼၼ်ႉ ၸင်ႇတေၶိုၼ်းထၢမ်ၸဝ်ႈဢႃႇၼၼ်ႇတႃႇဝႃႈ ၸဝ်ႈဢႃႇၼၼ်ႇတႃႇၼႆႉ ၼႂ်းၽႅၼ်ႇလိၼ် ဢၼ်ယူႇၼႂ်းလဵပ်ႈမိုဝ်းၵဝ်လႄႈ ၽႅၼ်ႇလိၼ်လူင် ဢၼ်ယူႇၽွင်းယၢမ်းလဵဝ်ၼႆႉ ဢၼ်လႂ်မၼ်းၼမ်ၼႆဝႃႈ။ ၵေႃႈလင်ဝႃႈ ၽႅၼ်ႇလိၼ်ၼႆႉၼမ်ၶႃႈဢေႃႈ၊ ဢၼ်တီႈလဵပ်ႈမိုဝ်းၸဝ်ႈႁဝ်းၼႆႉ မၼ်းဢိတ်းဢွၼ်ႇၼိုင်ႈၵူၺ်းလူးၼႆ။ မိူၼ်ၼၼ်ၼင်ႇၵဝ်ႇဢႃႈ။ မိူၼ်ၼင်ႇ သေႃးတႃႇပၼ်ႇၼၼ်ႉ တႃႇတေလႆႈတုၵ်ႉၶထႅင်ႈၼၼ်ႉၼႆၼႆႉ ၵိုတ်းထႅင်ႈမွၵ်ႈၵႃႈ ၵိၼ်ဢၼ်တီႈတိတ်းယူႇၼိဝ်ႉမိုဝ်းၵူၺ်းဝႃႈ။ ပေႃးဢမ်ႇပႆႇပဵၼ်ဢရိယႃႇ သေႃးတႃႇပၼ်ႇၼႆႉ ၽႅၼ်ႇလိၼ်မိူင်းၼႃပေႃးတၢၼ်ႇၼႆႉၼႆႉ တေလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢၼ်ၼပ်ႉၶပ်ႉဢမ်ႇလႆႈ။ တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးတီႈဝႃႈ။ ဢဝ်ၶဵမ်လဵၵ်ႉၵႃႈႁိုဝ်ၵေႃႈယဝ်ႉဝႃႈ ပၵ်းလူင်းၵႂႃႇၼႆႉ မၼ်းဢမ်ႇၸႂ်ႈပဵၼ်ပႃႇႁဵဝ်ႈသၢင်းၶႅင်ႁဝ်းၼႆႉ ဢမ်ႇမီးဝႃႈ။ တၢၼ်ႇၼၼ်ႉတၢၼ်ႇလိူဝ်ဝႃႈ ဢၼ်ႁဝ်းလႆႈတၢႆၵိူတ်ႇၼႂ်းလူၵ်ႈၶုၼ်ႁူၺ်ႇၼႆႉၼႆႉ ယဝ်ႉၵေႃႈ ၵွင်တီႈမၼ်း တၢင်းသုင်မၼ်းၼႆႉ သုင်လိူဝ်လွႆဝေႇပုင်ႇလႃႉၵွၼ်ႇဝႃႈ ၵွင်လုၵ်ႇႁဝ်းၼၼ်ႉ။ ၸင်ႇဝႃႈ မၼ်းပဵၼ်လွင်ႈတႄႉတႄႉမၼ်း တီႈဢၼ်ၽြႃးပဵၼ်ၸဝ်ႈႁဝ်းႁေႃးဝႆႉလႄႈ ဢၼ်ႁဝ်းပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ဢၼ်ႁဝ်းပဵၼ်ဢုပႃႇသၵ ဢုပႃႇသိၵႃႇ ပဵၼ်တၵႃႇ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈၸိမ်းတူၺ်း ဢရသႃႇတြႃး ဢၼ်ဝႃႈၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈယၢင်ႈၸွမ်းသဵၼ်ႈတၢင်း ပုတ်ႉထၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႆၵေႃႈ ၵိုင်ႇတၢၼ်ႇႁဝ်းပဵၼ်ၵူၼ်းပုတ်ႉထ ၵိုင်ႇတၢၼ်ႇႁဝ်းပဵၼ်ၸဝ်ႈသၢင်ႇရႁၢၼ်း တီႈဢၼ်လႆႈမႃးဢွၼ်ၵၼ် ဢၼ်ၼႆႉ မၼ်းပဵၼ်ၵၢၼ်ဢၼ်ပုၼ်ႈတႃႇႁဝ်းတေႁဵတ်း ပရိယတ်ႉႁဵၼ်းယူႇ လွၵ်းလွၵ်းလၢႆလၢႆၼႆႉ ပေႃးႁဝ်းဢမ်ႇၵျၢင်ႉတိုဝ်းၵမ်တူၺ်းၼႆၵေႃႈ မိူၼ်ၼင်ႇၵူၼ်းၵိၼ်ၸၢင်ႈလဵင်ႉဝူဝ်းဝႆႉဝႃႈ။ ဢၼ်ႁဝ်းႁဵၼ်းပရိယတ်ႉ ဢၼ်ႁဝ်းႁဵၼ်းထမ်းယူႇ ပေႃးႁဝ်းဢမ်ႇလႆႈမႃးၵျၢင်ႉတိုဝ်းၵမ်မၼ်းၼႆၵေႃႈ မၼ်းၽဵတ်းမွၵ်ႈၵႃႈႁိုဝ် မၼ်းၶူမ်မွၵ်ႈၵႃႈႁိုဝ် မၼ်းဝၢၼ်မွၵ်ႈၵႃႈႁိုဝ် ႁဝ်းယင်းပႆႇယၢမ်ႈၸိမ်းတူၺ်းႁေပွၵ်ႈၼႃႇ။ ဢရသႃႇပဵၼ်ႁိုဝ် ႁဝ်းၵေႃႈဢမ်ႇႁူႉ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းႁဵၼ်းဢဝ်ၼႂ်းလိၵ်ႈၼႂ်းလၢႆး ႁဝ်းထွမ်ႇဢဝ်ၵူၺ်းလူး ႁဝ်းဢမ်ႇလႆႈႁဵတ်းတႄႉၼႃႇ။ ၼႆႉႁွင်ႉဝႃႈ ၵၢၼ်ပရိယတ်ႉၼၼ်ႉၼႆၵေႃႈ မၼ်းပဵၼ်ပိုၼ်ႉထၢၼ်လီယူႇ ၵူၺ်းၵႃႈ မၼ်းဢမ်ႇယဝ်ႉတီႈၼၼ်ႈဝႃႈ။ မၼ်းမိူၼ်ၼင်ႇ ၵူၼ်းႁူႉလိၵ်ႈႁူႉလၢႆးၼမ်သေတႃႉၼႆၵေႃႈ ပေႃးဢမ်ႇပႆႇၵျၢင်ႉတိုဝ်းၵမ်တူၺ်းၼႆၼႆႉ မၼ်းမိူၼ်ၼင်ႇ ၵူၼ်းၵိၼ်ၸၢင်ႈလဵင်ႉဝူဝ်းဝႃႈ ၵူၺ်းၵႃႈ ဢမ်ႇလႆႈၵိၼ်ၼူမ်းဝူဝ်းဝႃႈ။ ၵူၺ်းၵႃႈ ၵူၼ်းတီႈလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆႉ မၼ်းလႆႈၸိမ်းတူၺ်းၼူမ်းဝူဝ်းဝႃႈ။ မၼ်းလဵင်ႉၼူမ်းဝူဝ်းၵေႃႈ မၼ်းလႆႈၸိမ်းတူၺ်းၼူမ်းဝူဝ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းဝႃႈ တင်းမူတ်းတင်းသဵင်ႈ တီႈဢၼ်လႆႈမႃးၵျၢင်ႉတိုဝ်းၵမ် ၼႂ်းဝိပသ်သၼႃႇၽႃႇဝၼႃႇ တီႈၵျွင်းဝၼတ ဝိပသ်သၼႃႇၵမ်ႇမထၢၼ်း တီႈၼႆႈၼႆၵေႃႈ ႁဝ်းဝႃႈ ၵူႈၵေႃႉၵေႃႉၼႆႉ ၵၢမ်ႇလီၵူႈၵေႃႉ။ ယႃႇပေဝႃႈ ဢေႃႈ ၵၢမ်ႇၵဝ်ၼႆႉ ပေႉႁၢႆႉ ၵၢမ်ႇၵဝ်ၼႆႉ ပေႉယၢမ်ႈ ႁဵတ်းသင်ၼႆ ဢမ်ႇထူပ်းၺႃးၽြႃးပဵၼ်ၸဝ်ႈလႃႇ ဢမ်ႇလူဝ်ႇၼႄးၵၢမ်ႇယဝ်ႉဢႃႈ။ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း ဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈ ယဝ်ႉၵေႃႈ ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇ။ ပိူၼ်ႈၵေႃႈမီးၼမ်ႉၵတ်ႉ ၵဝ်ၵေႃႈမီးၼမ်ႉၵတ်ႉ၊ ပိူၼ်ႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ။ ဢၼ်ႁဝ်းလႆႈမႃးၸူးလႄႈ ၵျၢင်ႉတိုဝ်းၵမ်ၸွမ်းၵၼ်ၼၼ်ႉ မၼ်းၸုင်ၸၼ်ၵၼ်ၼႃႇ။ ပေႃးႁဝ်းဝႃႈပိူၼ်ႈ ႁဝ်းထဝ်ႈၼႃႇလူး ဢမ်ႇႁဵတ်းလႆႈယဝ်ႉၼႆ လွမ်တူၺ်းၵႂႃႇ ဢၼ်ပိူၼ်ႈထဝ်ႈလိူဝ်ၵဝ်ၵေႃႈမီးယူႇဢေႈၼႆ မၼ်းၵေႃႈပေႉၸႂ်ၵႂႃႇ။ ၵဝ်ပီးၼႃႇလူးၼႆ ဢၼ်ပိူၼ်ႈပီးလိူဝ်ၵဝ်ၵေႃႈမီးၼႆၼႃႇ။ ၵဝ်ယွမ်ၼႃႇလူး ဢၼ်ပိူၼ်ႈယွမ်လိူဝ်ၵဝ်ၵေႃႈမီးၼႆၼႃႇ။ ၵဝ်ပဵၼ်ၸဝ်ႈသၢင်ႇလူး ၵဝ်ပဵၼ်ၸဝ်ႈၸၢင်းလူး ၵဝ်ၸဵပ်းလိူဝ်ပိူၼ်ႈၼႃႇ။ တၵႃႇၶဝ်သမ်ႉတေထၢင်ႇယႂ်ႇ ၸဝ်ႈၸၢင်းၸဝ်ႈသၢင်ႇၶဝ်ၼင်ႇၵဝ်ႇၼၼ်ႉ။ ပိူၼ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်းတႄႉ ပိူၼ်ႈၸဵပ်းယဝ်ႉ ႁဝ်းၼႆႉၸဵပ်းလိူဝ်ပိူၼ်ႈၼႃႇ။ ဢမ်ႇၸႂ်ႈၼင်ႇၵဝ်ႇ ၸဝ်ႈၸၢင်းၶဝ်ၵေႃႈ ထၢမ်ၶဝ်တူၺ်း ၶဝ်ၵေႃႈၸဵပ်းႁူဝ် ၸဝ်ႈသၢင်ႇၵေႃႈၸဵပ်းႁူဝ်ၼင်ႇၵဝ်ႇ ၶဝ်ၵေႃႈသမ်ႉဝႃႈ တၵႃႇၶဝ်ၼႆႉ ၶဝ်ၼင်ႈမႃးႁိုင်လူး ဢမ်ႇၸဵပ်းယဝ်ႉ ႁဝ်းၼႆႉ ဢမ်ႇပေႃးသူႈလႆႈၼင်ႈၼႆ သမ်ႉဝႃႈၼင်ႇၵဝ်ႇ။ မၼ်းၵေႃႈၸုင်ၸၼ်ၵၼ်ၼၼ်ႉၼႃႇ။ ႁဝ်းလႆႈမႃးၵျၢင်ႉတိုဝ်းၵမ်ၸွမ်းၵၼ်ၼႆၼႆႉၵေႃႈ ၽိၵ်ႉၶဝေႇၼႆႉ ၽိၵ်ႉၶဝေႇ ဢၼ်ဝႃႈၼၼ်ႉ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆဝႃႈ ၶႂ်ႈပူၼ်ႉၼႃႇဝႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇတေၵိုင်ႇတၢၼ်ႇႁွင်ႉဝႃႈ ၽိၵ်ႉၶဝေႇဝႃႈ။ ၽိၵ်ႉၶဝေႇ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ်သင်ႇၶႃႇရႁၢၼ်းၵူၺ်း။ ၵူၼ်းဢၼ်ႁၼ်ၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆလႄႈ ၶႂ်ႈပူၼ်ႉလွင်ႈတၢင်းၽေးၽႆး ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ၽိၵ်ႉၶဝေႇဝႃႈ။ ၼႂ်းၵုင်ႇၶွင် သုပတိပၼ်ႇၼေႃးၼႆႉ မၼ်းမီးၼၼ်ႉၼႃႇ။ သုပတိပၼ်ႇၼေႃး ယႃႇယပတိပၼ်ႇၼေႃး ဢုၸုပတိပၼ်ႇၼေႃးၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈဢရိယႃႇမူၼ်းမူၼ်းၼၼ်ႉ။ ဢရိယႃႇ ၵူၼ်းၵေႃႈဝႃႈပဵၼ် ဢၼ်ပဵၼ်သင်ႇၶႃႇဢၼ်ၼိုင်ႈၼင်ႇၵဝ်ႇ ဢရိယႃႇၼၼ်ႉ။ ၵွပ်ႈပိူဝ်ႈၼၼ် ဝတ်ႉၼႆႉၵေႃႈ မိူၼ်ၼင်ႇၵၼ်ၼင်ႇၵဝ်ႇ။ ဝတ်ႉသတီႇတိ ဢေႇတေႇၼတိ ဝတ်ႉတေႃး ၼႆဝႃႈ ဝတ်ႉဢၼ်တႃႇတေၸၢင်ႈတိုဝ်းၵမ် ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရႃႇဝူတ်ႉတုၵ်ႉၶၶၢၼ်ၸႂ်ၼႆ ၸင်ႇတေၵိုင်ႇတၢၼ်ႇႁွင်ႉဝႃႈ ဝတ်ႉသတီႇတိ ဢေႇတေႇၼတိ ဝတ်ႉတေႃး ၼႆဝႃႈ။ ၸင်ႇတေၵိုင်ႇတၢၼ်ႇဝႃႈပဵၼ်ဝတ်ႉဝႃႈၼၼ်။ ႁဝ်းမီးဝတ်ႉမီးဝႃး ပေႃးႁဝ်းဢမ်ႇမေႃသင်ႇမေႃသွၼ် ဢၼ်လႂ်ၽိတ်းဢၼ်လႂ်ထုၵ်ႇ ႁဝ်းဢမ်ႇမေႃသင်ႇမေႃသွၼ် ၵူၺ်းၵႃႈႁဝ်းသင်ႇသွၼ်ႁူႉသေတႃႉၼႆၵေႃႈ ႁဝ်းၵေႃႈလူဝ်ႇပဵၼ်တူဝ်ယၢင်ႇ။ ဢမ်ႇၸႂ်ႈဝႃႈႁဝ်းသွၼ်ဝႃႈ တၵႃႇႁဝ်းၶဝ် ယႃႇပေႁဵတ်းၼႃႈ ႁဝ်းသမ်ႉႁဵတ်းယူႇၵေႃႈ ပိူၼ်ႈၸွမ်းႁဝ်းၼင်ႇၵဝ်ႇ။ မိူၼ်ႁဝ်းပဵၼ်ပေႃႈပဵၼ်မႄႈ သူယႃႇပေလုတ်ႇဢႅၼ်းယႃႈ ယႃႇပေၵိၼ်သီႇလိၵ်ႈလႄႈ ယႃႇပေၵိၼ်လဝ်ႈလႄႈ ႁဝ်းသမ်ႉၵိၼ်ယူႇၵေႃႈ ၶဝ်ဢမ်ႇထွမ်ႇႁဝ်း။ ႁဝ်းၵႂႃႇသွၼ်လုၵ်ႈၵေႃႈ သွၼ်ဢမ်ႇလႆႈ ပေႃးႁဝ်းႁဵတ်းဢမ်ႇလႆႈ။ မိူၼ်ၼင်ႇႁဝ်းပဵၼ်ၸဝ်ႈသြႃႇၸဝ်ႈၸၢင်းၶဝ်ၵေႃႈၼၼ်ၼင်ႇၵဝ်ႇ ႁဝ်းသွၼ်ၸဝ်ႈသၢင်ႇဝႃႈ သူပေၵႆႉလႄႇၼႃႇဢေႃႈၼႆ ႁဝ်းသမ်ႉလႄႇၵေႃႈ ၶဝ်ဢမ်ႇထွမ်ႇႁဝ်း။ မၼ်းပဵၼ်ၼၼ်ၵႃႈႁဝ်းဢႃႈ။ ပေႃးႁဝ်းတေသင်ႇတေသွၼ်ပိူၼ်ႈၼႆ ႁဝ်းလူဝ်ႇႁဵတ်းတူဝ်ယၢင်ႇ။ ပေႃးႁဝ်းဢမ်ႇႁဵတ်းလႆႈတူဝ်ယၢင်ႇၼႆ ႁဝ်းသွၼ်ပိူၼ်ႈၵေႃႈ ပိူၼ်ႈဢမ်ႇထွမ်ႇႁဝ်း။ လႄႈၵေႃႈ ပိူဝ်ႈၼၼ် ႁဝ်းတေသင်ႇတေသွၼ်ပိူၼ်ႈၼႆ ႁဝ်းလူဝ်ႇဢဝ်တူဝ်ႁဝ်းတႅၵ်ႈဝႃႈ။ ပေႃးႁဝ်းႁဵတ်းလႆႈ ႁဝ်းၵွႆႈသွၼ်ဝႃႈ။ ပေႃးႁဝ်းႁဵတ်းဢမ်ႇလႆႈၼႆ ယႃႇပေလႃႈယေးသွၼ်ဝႃႈ။ ပိူၼ်ႈဢမ်ႇထွမ်ႇႁဝ်းၼၼ်ႉၼႃႇ။ ပဵၼ်ပေႃႈပဵၼ်မႄႈၵေႃႈ မိူၼ်ၵၼ်ၼႃႇ။ ႁဝ်းသမ်ႉဝႃႈၶဝ်တိၵ်းတိၵ်း ႁဝ်းသမ်ႉဢမ်ႇႁဵတ်းမိူၼ်ၼင်ႇဢၼ်ႁဝ်းဝႃႈၼႆတႄႉၵေႃႈ ဝႃႈၸိုဝ်ႈၵေႃႈ ၶဝ်ဢမ်ႇထွမ်ႇႁဝ်း။ လႄႈၵေႃႈ ပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းဝႃႈ တင်းမူတ်းတင်းသဵင်ႈ ၸဝ်ႈသင်ႇၶႃႇရႁၢၼ်း ၸဝ်ႈသၢင်ႇသႃႇမၼေႇ ယေႃးၵီႇယိင်း ယေႃးၵီႇၸၢႆးၶဝ် တင်းမူတ်းတင်းသဵင်ႈ ဢၼ်ႁဝ်းလႆႈမႃးႁဵၼ်းႁူႉဢဝ် လၢႆးၵၢၼ်ၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ႁဝ်းလႆႈႁဵၼ်းႁူႉဝႆႉ မၼ်းသေႁၢႆ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်။ ဢၼ်ၵၢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ ဢမ်ႇသင်ထုၵ်ႇမႃးၼႆ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ။ လိူဝ်သေၼၼ်ႉမႃးၼႆၵေႃႈ ႁဝ်းၸၢင်ႈၵႂႃႇသွၼ်ဢဝ်ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း သွၼ်ဢဝ်လုၵ်ႈၼွင်ႉတပႄး သွၼ်ဢဝ်တၵႃႇသတ်ႉထႃးၶဝ် ၼင်ႇႁိုဝ်လႄႈ သဵၼ်ႈတၢင်းဢၼ်ၶဝ်ႁဵတ်းၽိတ်းၼၼ်ႉ ၼင်ႇႁိုဝ်ၶဝ်တေဢမ်ႇၽိတ်း။ ဢၼ်လႂ်တီႈမၼ်းမၢၼ်ႇမႅၼ်ႈၼၼ်ႉ ႁဝ်းတေလႆႈမေႃသင်ႇမေႃသွၼ်။ မိူၼ်ႁဝ်းပဵၼ်ပေႃႈပဵၼ်မႄႈၵေႃႈ ႁဝ်းလႆႈမႃးၸိမ်းတူၺ်းယဝ်ႉၼႆၵေႃႈ ႁဝ်းသမ်ႉၶိုၼ်းမိူဝ်းဝွၵ်ႇလုၵ်ႈဝွၵ်ႇလၢၼ်ႁဝ်း ၼင်ႇႁိုဝ်လႄႈ ၶဝ်ပေႃးတေယၢင်ႈၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ မိူၼ်ႁဝ်းပဵၼ်လုၵ်ႈပဵၼ်လၢင်းၼၼ်ႉ ၼင်ႇႁိုဝ်လႄႈ ပေႃႈမႄႈႁဝ်းပေႃးတေႁူႉၼႆၵေႃႈ ႁဝ်းၵေႃႈတေလႆႈမႃးႁဵၼ်းႁူႉဝႆႉ ၸၢင်ႈတိုဝ်းၵမ်လႄႈ ၵႂႃႇသင်ႇသွၼ်လႆႈဝႃႈ ၵုသူဝ်ႇႁဝ်းၵေႃႈလႆႈ ပိူၼ်ႈဝႃႈ သပ်ႉပထႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼႆၼႃႇ။ လွင်ႈတၢင်းလူႇတင်းမူတ်းတင်းသဵင်ႈၼႆႉ လူႇဢုတ်ႉၸႃႇ ၶူဝ်းၶွင်ယတၼႃႇ လူႇတေႃႇၽြႃးတြႃးသင်ႇၶႃႇ ၼမ်ၵႃႈႁိုဝ် ယႂ်ႇၵႃႈႁိုဝ်ၼႆၵေႃႈ ဢမ်ႇၶိုတ်းဢၼ်လူႇထမ်းဝႃႈ။ ဢၼ်ႁဝ်းဢဝ်ၵႂၢမ်းသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ ၵႂႃႇၸီႉသင်ႇဝွၵ်ႇၵၢဝ်ႇသွၼ်ပၼ်တၵႃႇသတ်ႉထႃး ဝွၵ်ႇၵၢဝ်ႇသွၼ်ပၼ်ပေႃႈမႄႈႁဝ်း ဝွၵ်ႇၵၢဝ်ႇသွၼ်ပၼ်လုၵ်ႈလၢင်းႁဝ်းၼႆႉ မၼ်းမျၢတ်ႈလိူဝ်ပိူၼ်ႈဝႃႈ။ တၢင်းလူႇ သပ်ႉပတၢင်းလူႇၼႆႉ ဢမ်ႇၶိုတ်းဢၼ်ႁဝ်းလႆႈလူႇထမ်ႇမၼႆ ၼႆဝႃႈ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းတီႈဢၼ်ႁဝ်းၸႃႉပိုတ်ႇပၢင်တြႃးၼႆႉၵေႃႈ ၼႆႉႁဝ်းၵေႃႈ ပၢင်တြႃးႁဝ်းၵမ်းၼႆႉၼႆႉၵေႃႈ ႁႂ်ႈႁဝ်းယဝ်ႉတူဝ်ၵႂႃႇ ဢၼ်တီႈဝွၵ်ႇၼႄတၵႃႇႁဝ်းၶဝ်ၼႆႉၵေႃႈ ၵမ်းပေႃးယဝ်ႉၼႆႉၵေႃႈ ႁဝ်းၵေႃႈတေဢွၼ်ၵၼ် ဝႆႈၽြႃးတြႃးသင်ႇၶႃႇ လူႇၶၼ်ႇထႃႇႁႃႈပိူင်ယဝ်ႉၵေႃႈ ႁဝ်းတေဢွၼ်ၵၼ်ၽႃႇဝၼႃႇၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်တီႈလႆႈလၢတ်ႈမႃးတင်းမူတ်းတင်းသဵင်ႈၼၼ်ႉ ၼၼ်ႉၽွၼ်းလီၵုသူဝ်ႇတီႈၸဝ်ႈႁဝ်း လႆႈႁေႃးတြႃးပၼ်ၼႆႉၵေႃႈ ၼင်ႇႁိုဝ်လႄႈ ပေႃးတေပူၼ်ႉသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်ၼၼ်ႉၼႆႉၵေႃႈ ႁႂ်ႈလႆႈပေႃးလႆႈမိူၼ်ဢူၵ်းမိူၼ်ၸႂ် မိူၼ်ၼင်ႇတၵႃႇႁဝ်းၶဝ် တီႈလႆႈမႃးလႆႈထွမ်ႇလႆႈယိၼ်းၼႆႉၵေႃႈ ၼင်ႇလႄႈမၼ်းတေပဵၼ်ၼမ်ႉတွၼ်းၽွၼ်းလီတႃႇ ၸဝ်ႈသၢင်ႇၸဝ်ႈၸၢင်းႁဝ်းၶဝ်လႄႈ တၵႃႇႁဝ်းၶဝ်ၼႆႉၵေႃႈ ႁႂ်ႈၸဵဝ်းလႆႈပူၼ်ႉတုၵ်ႉၶၶၢၼ်ၸႂ် ၼႂ်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ်ၼႆႉ ဢမ်ႇႁၢင်ႉဢမ်ႇႁၢတ်ႇ ဢမ်ႇၵၢတ်ႈဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။